မီးဢူၺ်းၵေႃႉၶႃႈ ၼိူဝ်ၾဵတ်ႉပုၵ်ႉၵေႃႉၼိုင်ႈ တႅမ်ႈလူင်းဝႃႈ မိူဝ်ႈမီးၵူၼ်းသေၵေႃႉၵေႃႉ ထူပ်းတၢင်းႁွၼ်ႉၸႂ်ၼၼ်ႉ ၸဝ်ႈၵဝ်ႇယၢမ်ႈယူႇပဵၼ်ၵေႃႉသေ ပၼ်ႁႅင်းၶဝ်သေတႃႉ ၵူၺ်းၵႃႈ ပိူဝ်ႈထိုင်ၵမ်းၸဝ်ႈၵဝ်ႇ မီးလွင်ႈႁွၼ်ႉၸႂ်သမ်ႉ ယဝ်ႉဝႃႈ တူဝ်လႃႈတွင်ႈၼင်ႇၵေႃႉငဝ်းၶဝ်ၵေႃႈ ယင်းဢမ်ႇႁၼ်။ ၵူၺ်းၵႃႈ လူဝ်ႇမေႃပၼ်ႁႅင်းၸႂ်တူဝ်ၸဝ်ႈၵဝ်ႇၶိုၼ်းၼႆဝႃႈ။ လွင်ႈၼႆႉ လီၶဝ်ႈၸႂ်ဝႆႉၶႃႈၼႃႇ။ ၶႃႈတေယုၵ်ႉၼႄပိူင်တႅၵ်ႈမၼ်းဢၼ်ၼိုင်ႈၶႃႈၼႃႇ။ မိူဝ်ႈပိူၼ်ႈႁဵတ်းၵၢၼ်ၼၼ်ႉ ႁဝ်းၵႂႃႇၸွႆႈၵၢၼ်ပၼ်ၶဝ်။ ၵမ်းၼႆႉ မိူဝ်ႈႁဝ်းႁဵတ်းၵၢၼ်ႁဝ်းၶိုၼ်းသမ်ႉ ၶဝ်မႃးၸွႆႈထႅမ်ႁဝ်းၶိုၼ်း။ ဢၼ်ၼႆႉႁွင်ႉဝႃႈ ဢဝ်ဝၼ်းမိုဝ်းၵၼ် ဢမ်ႇၼၼ်ႁွင်ႉဝႃႈ ၵၢၼ်လူင်းတိုၼ်းၶႃႈ။ ၵူၺ်းၵႃႈ လွင်ႈပၼ်ႁႅင်းၸႂ် ဢမ်ႇၼၼ် လွင်ႈၸွႆႈထႅမ်ၵၼ်ၼႆႉ မၼ်းပဵၼ်လွင်ႈၼမ်ႉၸႂ် ဢမ်ႇၸႂ်ႈလွင်ႈဢဝ်ဝၼ်းမိုဝ်းၵၼ်။ မိူဝ်ႈမႂ်းၸႂ်တူၵ်းၼၼ်ႉ ၵဝ်ပၼ်ႁႅင်းၸႂ်မႂ်း။ ၵမ်းၼႆႉ ပေႃးမႂ်းၸႂ်တူၵ်းမႃးၼႆ မႂ်းမႃးပၼ်ႁႅင်းၸႂ်ၵဝ်ၶိုၼ်းၼႃႇၼႆ ႁဝ်းမုင်ႈမွင်းၸိူင်ႉၼႆဢမ်ႇလႆႈ။ ၵွပ်ႈပိူဝ်ႈ ၵူၼ်းႁဝ်းၵမ်ႈၽွင်ႈၼႆႉ ယႃႇဝႃႈတေပၼ်ႁႅင်းၸႂ်ပိူၼ်ႈလႃႈ တေႃႈၼင်ႇပၼ်ႁႅင်းၸႂ်ၸဝ်ႈၵဝ်ႇၵူၺ်း ယင်းပႆႇမေႃၵွၼ်ႇ။ လွင်ႈပၼ်ႁႅင်းၸႂ်ၼႆႉ မၼ်းပဵၼ်ၼမ်ႉၵတ်ႉမဵဝ်းၼိုင်ႈၶႃႈၼႃႇ။ ပွင်ႇဝႃႈ ၵူၼ်းၵမ်ႈၽွင်ႈ မေႃပၼ်ႁႅင်းၸႂ်ပိူၼ်ႈသေတႃႉ ၵူၺ်းၵႃႈ ဢမ်ႇၸႂ်ႈၵူၼ်းတင်းမူတ်း ဢၼ်တေမေႃပၼ်ႁႅင်းၸႂ်။ မီးၵႂၢမ်းလၢတ်ႈဝႆႉဝႃႈ တူၼ်ႈမႆႉၵူႈတူၼ်ႈၼႆႉ ဢမ်ႇဢွၵ်ႇမၢၵ်ႇလႆႈၵူႈတူၼ်ႈ။ တူၼ်ႈမႆႉဢၼ်ဢွၵ်ႇမၢၵ်ႇလႆႈၵူႈတူၼ်ႈၼၼ်ႉၵေႃႈ ဢမ်ႇၵိၼ်မၢၵ်ႇမၼ်းလႆႈၵူႈတူၼ်ႈ။ တူၼ်ႈမႆႉဢၼ်ၵိၼ်မၢၵ်ႇမၼ်းလႆႈၵူႈတူၼ်ႈၼၼ်ႉၵေႃႈ ဢမ်ႇထုၵ်ႇၸႂ်ႁဝ်းၵူႈႁူၺ်ႇၼင်ႇၵဝ်ႇၼႆၶႃႈဝႃႈ။ ၵွပ်ႈၼၼ် ယႃႇမုင်ႈမွင်းႁႂ်ႈတူၼ်ႈမႆႉၵူႈတူၼ်ႈဢွၵ်ႇမၢၵ်ႇ၊ ယႃႇမုင်ႈမွင်းႁႂ်ႈၵူၼ်းဢၼ်ႁဝ်းပၼ်ႁႅင်းၸႂ်ၶဝ်ၵူႈၵေႃႉၼၼ်ႉ မႃးပၼ်ႁႅင်းၸႂ်ႁဝ်းၶိုၼ်း။ ဢၼ်ႁဝ်းပၼ်ႁႅင်းၸႂ်ၶဝ်ၼၼ်ႉ မၼ်းၼႄဝႃႈ ႁဝ်းပဵၼ်ၵူၼ်းဝႆႉၵႃႈၶၼ်ၶဝ်၊ ႁဝ်းပဵၼ်ၵူၼ်းၸႂ်ၵႂၢင်ႈ လႄႈ ႁဝ်းပဵၼ်ၵူၼ်းမီးၼမ်ႉၵတ်ႉ မေႃပၼ်ႁႅင်းၸႂ်ပိူၼ်ႈ။ လူဝ်ႇဢဝ်သႂ်ႇၸႂ်ဝႆႉၸိူင်ႉၼႆၵူၺ်း။ ယႃႇမုင်ႈမွင်းႁႂ်ႈၶဝ်ပၼ်ႁႅင်းၸႂ်ႁဝ်းၶိုၼ်း မိူဝ်ႈႁဝ်းၸႂ်တူၵ်းၼၼ်ႉ။ ၵူၺ်းၵႃႈ ပေႃးၺႃးၵူၼ်းဢၼ်မေႃပၼ်ႁႅင်းၸႂ်ႁဝ်းၶိုၼ်းၼႆ လူဝ်ႇသွၼ်ဝႃႈ မၼ်းပဵၼ်ၶူဝ်းတွၼ်ႈဢၼ်ၼိုင်ႈၼႆၵူၺ်း။ ဢၼ်လမ်ႇလွင်ႈသုတ်းတႄႉ ႁဝ်းလူဝ်ႇမေႃပိုင်ႈဢိင်တူဝ်ၵဝ်ႇ မေႃပၼ်ႁႅင်းၸႂ်တူဝ်ၵဝ်ႇၼၼ်ႉယဝ်ႉၶႃႈ။ တႃႇႁဝ်းတေပိုင်ႈဢိင်တူဝ်ႁဝ်းၼၼ်ႉ ဢွၼ်တၢင်းသုတ်း ႁဝ်းလူဝ်ႇလႆႈႁဵတ်းႁႂ်ႈတူဝ်ႁဝ်းၼႆႉ ပိုင်ႈဢိင်လႆႈသေၵွၼ်ႇ။ ႁႃၼမ်ႉၵတ်ႉသႂ်ႇတူဝ် ႁႃတၢင်းႁူႉသႂ်ႇတူဝ်။ ၵွပ်ႈပိူဝ်ႈၼမ်ႉၵတ်ႉၼႂ်းတူဝ်ႁဝ်း တၢင်းႁူႉၼႂ်းတူဝ်ႁဝ်းၼႆႉ တေပဵၼ်တီႈပိုင်ႈဢိင်ပၼ်တူဝ်ႁဝ်းလႆႈ။ ၼူၵ်ႉဢၼ်ဝိၼ်ၶိုၼ်ႈၵႂႃႇၸပ်းယူႇၼိူဝ်ၵိင်ႇမႆႉသုင်သုင်ၼၼ်ႉ မၼ်းဢမ်ႇပိုင်ႈဢိင်ၵိင်ႇမႆႉ မၼ်းပိုင်ႈဢိင်ပိၵ်ႇမၼ်းၵူၺ်း။ ပႅၵ်ႉသမ်ႉၵိင်ႇမႆႉၼၼ်ႉႁၵ်းၵေႃႈ မၼ်းတေဝိၼ်ဢဝ်တူဝ်လွတ်ႈလႆႈယူႇ။